မႂ်ႇသုင်ၶႃႈ။ မီးယူႇၶေႃႈၵႂၢမ်းဢၼ်ၼိုင်ႈ လၢတ်ႈဝႆႉဝႃႈ You don't need a better job. You don't need a better home. You don't need a better phone. You don't need a better car. You don't need a better clothes. You need a better mindset ၼႆယူႇ။ ၼႂ်းၶေႃႈၵႂၢမ်းဢၼ်ၼၼ်ႉ မၼ်းၶႂ်ႈလၢတ်ႈဝႃႈႁိုဝ်လႃႇ ပေႃးၼႆၸိုင် ၵူၼ်းႁဝ်းၼိုင်ႈၵေႃႉၼေႃႈၼႆႉ မိူဝ်ႈႁဝ်းၸႃႉတီႈမႃး ဢမ်ႇတၢပ်ႈလူဝ်ႇလႆႈမီးၼႃႈၵၢၼ်လီလီၵေႃႈ ဢမ်ႇပဵၼ်သင်၊ ဢမ်ႇတၢပ်ႈလူဝ်ႇလႆႈၸႃႉတီႈဢၼ်မီးႁိူၼ်းၶႅမ်ႉၶႅမ်ႉၵေႃႈ ဢမ်ႇပဵၼ်သင်၊ ဢမ်ႇတၢပ်ႈလူဝ်ႇလႆႈၸႃႉတီႈမီးၽူင်းဢၼ်ၶႅမ်ႉၶႅမ်ႉၵေႃႈ ဢမ်ႇပဵၼ်သင်၊ ဢမ်ႇတၢပ်ႈလူဝ်ႇလႆႈၸႃႉတီႈမီးၵႃးဢၼ်ၶႅမ်ႉၶႅမ်ႉၵေႃႈ ဢမ်ႇပဵၼ်သင်၊ ဢမ်ႇတၢပ်ႈလူဝ်ႇလႆႈၸႃႉတီႈမီးဢၼ်ၶူဝ်းႁၢင်ႈလီ ၶူဝ်းတင်းၼမ်ၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ဢၼ်ၸဝ်ႈၵဝ်ႇလူဝ်ႇလႆႈမီးၼၼ်ႉတႄႉ မီးဢၼ်ၼိုင်ႈ ၼၼ်ႉၵေႃႈပဵၼ်သင်လႃႇၼႆ ပေႃးၼႆၸိုင် မီးၸႂ်ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆယူႇ။ ၵူၼ်းႁဝ်းၼိုင်ႈၵေႃႉၼႆႉ မၢင်ပွၵ်ႈမႃး ႁဝ်းဢမ်ႇမီးပုၼ်ႈ ႁဝ်းဢမ်ႇမီးၼႆသေ ႁဝ်းၵႆႉဢမ်ႇမီးဢဵၼ်ႁႅင်းၸႂ်ၼိူဝ်ၼၼ်ႉ ႁဝ်းၵႆႉတႃႇၸႂ်တူၵ်းသေ ပဵၼ်သင်လႄႈ ၵဝ်ဢမ်ႇၸႂ်ႈၵူၼ်းမၢၵ်ႈမီးမိူၼ်ပိူၼ်ႈ၊ ပဵၼ်သင်လႄႈ တီႈၵဝ်ၵိူတ်ႇမႃးၼႆႉ ၵဝ်ပဵၼ်ၵူၼ်းၽၢၼ်ၼႆသေ ၵႆႉၼႄတၢင်းၽိတ်းတူဝ်ၸဝ်ႈၵဝ်ႇယူႇ။ ပေႃးႁဝ်းၼႄတၢင်းၽိတ်းၸဝ်ႈၵဝ်ႇႁဵတ်းၼၼ် ႁဝ်းတေဢမ်ႇမီးဢဵၼ်ႁႅင်းၸႂ် ၶႂ်ႈႁဵတ်းၶႂ်ႈသၢင်ႈ၊ ႁဝ်းတေဢမ်ႇမီးဢဵၼ်ႁႅင်းၸႂ် ၶႂ်ႈတေႃႇသူႈတႃႇၸၢတ်ႈပၢၼ်ႁဝ်း။ မီးယူႇၶေႃႈၵႂၢမ်းဢၼ်ၼိုင်ႈ လၢတ်ႈဝႆႉဝႃႈ ၵူၼ်းႁဝ်းမိူဝ်ႈၵိူတ်ႇမႃးသေ မၢၵ်ႈမီးတႄႉ မီးယူႇသေတၢင်း၊ ၵူၺ်းၵႃႈ ဢၼ်ၵိူတ်ႇမႃးသေ ၶိုၼ်ႈယႂ်ႇၼၼ်ႉတႄႉ ဢမ်ႇမီးလႆႈသေၵေႃႉၼႆယူႇ။ ၵူၼ်းႁဝ်းမၢင်ၸိူဝ်းၼႆႉ ၵိူတ်ႇမႃးသေ လႆႈမႃးၵိူတ်ႇပဵၼ်ၵူၼ်းသထေးၶဝ်ၼႆႉ ပိူၼ်ႈႁွင်ႉဝႃႈ ၵိူတ်ႇမႃးသေ မၢၵ်ႈမီးၵမ်းလဵဝ် ၵေႃႈတေၸႂ်ႈယူႇ။ ၵူၺ်းၵႃႈ ဢၼ်ၵိူတ်ႇမႃးသေ ၶိုၼ်ႈယႂ်ႇၵမ်းလဵဝ်ၼႆႉ ဢမ်ႇမီး။ ၵၢၼ်ၶိုၼ်ႈယႂ်ႇဢၼ်ဝႃႈၼႆႉ မၼ်းယူႇတီႈႁဝ်းႁဵတ်းသၢင်ႈဢဝ်ႁင်းၵူၺ်း၊ မၼ်းယူႇတီႈႁဝ်းတေၶတ်းၸႂ်ဢဝ်ႁင်းၵူၺ်း။ ၵၢၼ်တီႈႁဝ်းတေပဵၼ်မႃးၸႃႉၼၼ်ႉတႄႉ ဢမ်ႇမီးသင် ဢမ်ႇပဵၼ်သင် ႁဝ်းယႃႇပေၸႂ်တူၵ်း။ ၵူၺ်းၵႃႈ လူဝ်ႇလႆႈမီးဢဵၼ်ႁႅင်းၸႂ် ၶႂ်ႈႁဵတ်းပဵၼ်တႄႉတႄႉဝႃႈဝႃႈ ၶႂ်ႈမီးၼမ်ႉၸႂ်ပဵၼ်တႄႉတႄႉဝႃႈဝႃႈၵူၺ်း။ ပေႃးဝႃႈႁဝ်းမီးၼမ်ႉၸႂ် ပေႃးၼႆၸိုင် ဢၼ်ႁဝ်းဢမ်ႇမီးမႃး ဢၼ်ႁဝ်းဢမ်ႇႁူႉမႃး ဢၼ်ႁဝ်းဢမ်ႇလႆႈမႃးၼၼ်ႉ တေမႃးဝၢႆးလိုၼ်းမၼ်းၼႆယူႇ။ ဢေႃႈၶႃႈ ဝူၼ်ႉဝႃႈ ၼႂ်းၶလိပ်ႉပွတ်းဢွၼ်ႇၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ သုင်ၵူႈၵေႃႉၶႃႈ။